ၸၢႆးယႃႇၵမ်ႇမႃႇၶိူဝ်း ပီႈႁဝ်းၼႆႉ သႅင်ၼွင်ႉဢိူဝ်ႈၼေႃႈ ပေႃးဝႃႈမိူဝ်းသၢင်ႈသဝ်း တီႈႁိူၼ်းတီႈယေး လဵၵ်ႉဢေႇ ၼွင်ႉၼၢင်း သမ်ႉၵူဝ်ပိူၼ်ႈတၵ်ႉဝႃႈဢမ်ႇလူဝ်ႇ ၵူဝ်သိူဝ်းၶွၼ်ႇၶမ်း သေၼႆဝႃႈ သဝ်းလမ်ၼႆ ဢူဝ်ႈပီႈ ဢူဝ်ႈပီႈ။ ၼႆႉၼႆႉၼွင်ႉဢိူၺ်း ပိူၼ်ႈၵေႃႈယူႇၼႃႈႁိူၼ်းၵႆ ၽႆးလမ်ႁိူၼ်းၸမ်ၽႆးလႅင်း ၵွၼ်ႇႁဝ်းပဵင်းၼႆႉ ဢႃႈ တေမီးၵႆတီႈလႂ်။ ၸႂ်ၵမ်ႈၶိူဝ်း ပီႈပဵင်းႁၵ်ႉၶမ်း တေတဵမ်မိူဝ်ႈၵိၼ်မိူဝ်ႈၼွၼ်း ဝႆႉပၼ်ပုၼ်ႈၽွၼ်း ၵမ်ႈၶိူဝ်းလႃႈသႅင်ဢိူၺ်း ယိင်းပီႈၼႆႉ မီးလွင်ႈတၢင်းယူႇ ပတ်ႉၸႂ်ၶေႃး တီႈၼႂ်းၸႂ်ၶေႃး။ ၼႆႉၼႆႉ ယွၼ်းႁၵ်ႉၵၼ်သမ်ႉဢမ်ႇလႆႈပီႈ လွင်ႈမႆႈမၼ်းပီႈယႃႇပူႇမိူၼ်ယင်း မၼ်းၺႃးဢူဝ်း ပဵမ်ၵိုၵ်းၸဝ်ႈသၢမ်လေႃး။ ၶျေႃးၼွင်ႉဢိူၺ်းၼေႃႈ ပေႃးဝႃႈၶမ်ႈမႃး ပီႈႁဝ်းလိူမ်ႈမႃးၵဝ်း လဵၵ်ႉလဝ်ႈ ဢိူဝ်ႈ သူဢိူဝ်ႈ ႁဝ်းၵွမ်ႉပေႃးလႆႈဢဝ်မိတ်ႈတႅင်းယဝ်ႉသဝ်းသႂ်ႇ ၸႂ်ၵမ်းၶိုၼ်းတၢႆပႅတ်ႈတင်းၵေႃႉၵူၼ်းလဵဝ်ၼႆဢိူဝ်ႈၼႃႇ ဢိူဝ်ႈၼႃႇ။ ၼႆႉၼႆႉ သၢမ်ၶိူဝ်းဢွၼ်ႇယိင်းၵေႃႈပဵၼ်ၼွင်ႉ ပေႃးတီႈသူၸႂ်ဝၼ်းၵမ်းၶိူဝ်း ပီႈပဵင်းဢၵ်ႉသူတႄႉၼႃႇ ၼိုင်ႈၶိုပ်ႈၵေႃႈၼေႃႈ ပိမ်ႇၶႆႈဢွၵ်ႇတဵမ်တွၵ်ႇသီၵႅင် ဝႆႈဝႃႈၵေႃႈၸၢႆးၵမ်းၶိူဝ်းဝၼ်းႁိုဝ် ၶႂ်ႈလွႆးယၢၼ်ၼေႃႈ။ ပၢၼ်ၸၢတ်ႈႁဝ်းၼႆႉ ယိင်ႈယၢၵ်ႈတူၺ်းလူး တဵမ်သိူဝ်ႈၶေႃး ပီႈႁဝ်းၼုင်ႈယဵၼ် ပုၵ်ႉၶဵၼ်မိူဝ်ႈလဵဝ်ၼႆႉ ၶမ်းဢိူဝ်ႈ တီႈဝႃႈမႃးသၢင်ႈသဝ်း တီႈၼႂ်းမဵဝ်းဝဵင်းၵဵင်းလၢႆးၼႆႉၵေႃႈ ၵူဝ်ပိူၼ်ႈတၵ်ႉသေၼႆႉ မွင်ၸႂ်ၽၢၼ်တိုၼ်း မွင်ၸႂ်ၽၢၼ်ငိုၼ်း။ တိုၼ်းၼႃႇဝႃႈ ႁဝ်းပီႈဢဵၼ်ဝႆႉသႂ်ႇဝႆႉၶေႃး ႁႂ်ႈပေႃးလႆႈမိူဝ်းႁၵ်ႉပႅင်း ဢႅင်ႇယၢင်ႇယူႇသေႇသေႇ မွၵ်ႇသမ်ႇပေႇၼေႃႈ ပေႃးပီႈသႂ်ႇပီႈၶေႃး တီႈမၼ်းယႃႇ ၸွမ်းၵမ်းၶိုၼ်း မိူဝ်းသၢင်ႈမိူင်း ႁႂ်ႈမိူင်းၵၢၼ်ႁိုဝ်ၼေႃႈ။ ႁိုဝ်ၼေႃႈ။ သင်ဝႃႈသတ်းၼႆႉ ယွင်ႈဢိူဝ်ႈ ပီႈၸဝ်ႈၵူဝ်လႆႈပဵၼ်သေ တၢင်းၸွၼ်ႈႁၼ်လၢႆလၢႆ ၸွၼ်ႈဢၢႆလုမ်းလုမ်း ၸွၼ်ႈသုမ်းလၢင်းလၢင်း ၼွင်ႉတီႈယူႇပဵၼ်ၶမ်းၶၢင်းၵေႃႈ ဢေႃႈ ၵေႃႈပိူၼ်ႈပေႃးၸၢမ်တူၵ်းငႃး ၼဵင်ႈတူၵ်းတွင်ဢိူဝ်ႈသူ။ ပေႃးဝႃႈၸၢႆးၵမ်ႈၶိူဝ်းလႄႈ မႃးသၢင်ႈသဝ်းၵိုၵ်းၼွင်ႉမိူင်းၼႆႉ ပွင်ၼႃႈႁိူၼ်းၼႃႈယိလႄႈ ႁွမ်ပီႈၸီးတီႈၶမ်းဢိူဝ်ႈ ယူႇဝႃႈႁဝ်းပီႈမိူဝ်းပူၺ်ဢဝ်ပီႈၸေးဢွၼ်ႇၸၢမ်ၼွင်ႉၶိူဝ်းဝႆႉ။ သႃႇယႃႇပီႈႁဝ်း တႄႇမၢင်ပွၵ်ႈမႃးၵေႃႈၶမ်းဢိူဝ်ႈ၊ ႁဝ်းပီႈလွမ်ဝူၼ်ႉတူၺ်း ပႄႉမႃးႁၢမ်းပျေႃႇ သူႁဝ်းၼႆႉၵူၺ်း တေလႆႈမီးလွင်ႈတၢင်းသွၼ် တူၵ်းၼမ်ႉယမ်တႃ တူၵ်းၼမ်ႉယမ်တႃၼေႃႈ ၼွင်ႉၼွင်ႉၼေႃႈ။ သင်ဝႃႈမိူၼ်ၼင်ႇၼွင်ႉၵဝ်သဝ်းသေ ၼႂ်းဝဵင်းၼႆႉၼွင်ႉဢိူၺ်း၊ ၼွင်ႉၵဝ်သမ်ႉၸိုင်ယၢမ်ႈၵိၼ်ၼိူဝ်ႉသႃႇပႃႇႁုင် ၼင်ႇတုင်ႁိင်းၵွင်း ပွင်လေႃးၶဝ်ႈသၢင်ႈႁွမ်ၼေႃႈ။ ၼႆႉၼႆႉ ႁဝ်းတေၵိၼ်ၶဝ်ႈမိူင်းမၢၼ်ႈ ၵပ်းမၢၵ်ႇႁိၼ်မၢၵ်ႇသၢႆးၼၼ်ႉ ၵူၼ်းၼွင်ႉၼၢင်းဢႃႇ ယွမ်ႁွမ်ႁၵ်ႉဢိူဝ်ႈၼေႃႈ ႁဝ်းပီႈထၢမ်သၽွၼ်း သူၺ်ပေႃးၸိုဝ်ႈ။ ၼႆႉၼႆႉ သူတေယၵ်ႉတူၺ်း ပုင်ႇဢွၼ်ႇၵေႃႈ ၵႅၼ်ႇသႂ်ႇငၢႆႈ ဢွၼ်ႇၵေႃႈ ၵႅၼ်ႇပေႃႇ မိူၼ်ၼင်ႇမွၵ်ႇၼေႃႇ မိူဝ်ႈလိူၼ်ၵဝ်ႈ ၽုတ်းၼႃႈ ပုင်ႇမႃးၵိပ်ႈၽူၺ် ဢွၼ်ႇၸွၼ်ၵၢင်မိုဝ်းတူၺ်း။ ဢူၺ်း ၼွင်ႉဢိူၺ်း ၼေႃႈ ႁဝ်းၵႂၢမ်းပေႃးလႆႈလွမ်ယၵ်ႉတူၺ်း မိူဝ်ႈၽွင်းၽိူင်မႅင်ယႃႉတႅင်ႇမႃးသုပ်ႇ သူမိူဝ်ႈလုပ်ႇၵိၼ်ၼမ်ႉၸဵမ်မၼ်း ပေႃးႁူင်တူၵ်းလိၼ် ၽၢႆႇဢွၼ်ႇတွၼ်ႈၸၢႆး ၵမ်းၶိူဝ်းတႄႉဢမ်ႇထၢင်ႇ တေလႆႈမိူဝ်းၵွမ်ႈႁွမ်မွႆးၼွၼ်းၵိၼ်ယူႇၼႆႉ။ ၸၢမ်ၶိူဝ်းၼႆႉ လွင်ႈတၢင်းႁၵ်ႉဢွၼ်ႇပီႈလႄႈ တုမ်ႉတွပ်ႇၶွပ်ႇၶိုၼ်းၶေႃႈၵႂၢမ်းဢၼ်ၼွင်ႉၼႆႉ တၢင်းဢၼ်မဵတ်ႉတႃႇဝႃႇယေႃးသၽေႃး ၼွင်ႉတေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ၼွင်ႉၶိုၼ်းလၢတ်ႈၼႄပီႈဢိတ်းၼိုင်ႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ ပီႈၸၢႆးၵမ်ႉၶိူဝ်း။ ပႂ်ႉထွမ်ႇယူႇ ပႂ်ႉထွမ်ႇယူႇ လၢတ်ႈလႄႈ။ သႃႇၽၵ်းၵႆႇၶဝ်ႈၵၢတ်ႇ တႃမၢတ်ႇၵႆႇၶဝ်ႈသူၼ် သၽႃႇဝဢမ်ႇလႅင်း လၢတ်ႈၵႂၢမ်းႁႅင်းပိုင်ႈၽိင်ႈ သၽေႃးတြႃးဢမ်ႇပွင်ႇ ယိူင်ႈၵူၼ်းယွင်ႈထဵင်ၵၼ် သၽေႃးပရမတ်ႉဢမ်ႇႁၼ် ယိူင်ႈတႃႇတၼ်မွတ်ႇလိပ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပွတ်ႇၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၾႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၸိူဝ်းၸႃႉ ႁဝ်းၶႃႈလႆႈပဵၼ်လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ ၵွပ်ႈပိူဝ်ႈပဵၼ်တၢင်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ တႄႇဢဝ်ငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းတႆး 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 မိူင်းတႆးၼႆႉ မၼ်းၵႅၼ်ႇလီသေလၢႆ ယူႇတီႈလႂ် တူၺ်းၵႂႃႇႁၼ်ငဝ်းမႃး မိူင်းတႆးၼႆႉ မၼ်းၵႅၼ်ႇလီသေလၢႆ မူႇမွၼ်းပၢၼ်ဢွၼ်ႁဝ်း ႁဵတ်းဝႆႉပႃး မိူင်းတႆးၼႆႉ ပဵၼ်တီႈယူႇတီႈၼွၼ်းၶႃႈ မိူင်းတႆးၼႆႉ ပဵၼ်လိၼ်တၢၵ်ႇၽႂ်လိုဝ်ႈၸႂ် မိူင်းတႆး ထုၵ်ႇလီၸွႆႈႁႅင်း တႃႇလိၼ်မိူင်းတႆး မႃးလႄႈၵေႃႈ ၸႂ်ယူႇၸိူင်ႉၼႆ ပွင်ႇၸႂ်ႁၼ်လႅင်းလႄႈၵေႃႈၶဝ် မိူင်းတႆးၼႆႉ ပဵၼ်တီႈယူႇတီႈၼွၼ်းတႆး မိူင်းတႆးၼႆႉ ပဵၼ်လိၼ်တႃႇတႆးလိုဝ်ႈၸႂ် ထုၵ်ႇလီၸွႆႈႁႅင်းယဝ်ႉၵွႆး ၵေႃႈယူႇၸိူင်ႉၼႆ မႂ်းတေၵုမ်ႇ ယူႇတႂ်ႈႁူမ်ႈလပ်းၽိင်ႈႁိုဝ် မွၵ်ႇၼႄလူ ဢိၼ်ဢၢၼ်းမႂ်းမီးၸိူင်ႉႁိုဝ် တေႃႇၸူဝ်ႈမႂ်းပေႃးထဝ်ႈတၢႆ မႂ်းတေပွႆႇ ဢဝ်ပိူၼ်ႈမႃးႁဵတ်းၶုၼ်ႁိုဝ် ဢမ်ႇၼၼ်ၵေႃႈ ဢၼ်သိုဝ်ႈတွင်းလူၺ်ႈပိူၼ်ႈၼႄႇ တေႃႇၸူဝ်ႈမႂ်းပေႃးထဝ်ႈတၢႆ။ ဢၼ်ၶိုဝ်းထွမ်ႇလူၺ်ႈပိူၼ်ႈၼႄႇ တေႃႇၸူဝ်ႈမႂ်းပေႃးထဝ်ႈတၢႆ မႂ်းတေပွႆႇဢဝ်ပိူၼ်ႈမႃးႁဵတ်းၶုၼ်ႁိုဝ် မွၵ်ႇၼႄလူး ဢၢႆႈၼၢၼ်းမႂ်းမီးၸိူင်ႉႁိုဝ် ၽိူဝ်ႇမႂ်းတူၺ်းတႂ်ႈတူၺ်းလိူဝ် ထုၵ်ႇလီၸွႆႈႁႅင်းတႃႇလိၼ်မိူင်းတႆးဢိူဝ်ႈ။ မႃးလႄႈၵေႃႈ ၸၢႆးၽိူဝ်ႇယူႇၸိူင်ႉၼႆ ပွင်ႇၸႂ်ႁၼ်လႅင်းလႄႈၵွႆး မိူင်းတႆးၼႆႉ ပဵၼ်တီႈယူႇတီႈၼွၼ်းၸႂ် မိူင်းတႆးၼႆႉ ပဵၼ်လိၼ်တႃႇတႆးလိုဝ်ႈၸႂ် ထုၵ်ႇလီၸွႆႈႁႅင်းယဝ်ႉၵေႃႈၶဝ် ၽိူဝ်ႇယူႇၸိူင်ႉၼႆ မိူင်းတႆး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လႆႈၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ တီႈလႆႈၼဵၵ်းတိတ်းတၢမ်းယူႇ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ပႃး ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်း ဢမျႃး ၵူႈၸဝ်ႈၵူႈပႃး လႆႈပဵၼ်ပုၼ်ႈၼိုင်ႈၶႃႈ။ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈတႆႇၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉ လုၵ်ႈလၢၼ်ပီႈၼွင်ႉတႆး တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး။ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ်ၸွမ်းၵၢပ်ႈၸွမ်းပၢၼ် လုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်ၵဝ်ႇၵေႃႈ ဢမ်ႇပႅတ်ႈ ဢမ်ႇပႆႇပွႆႇပၼ် ပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႉ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဝိၼ်ႇၵွင်ႈလင်ၶိုၼ်းမႃးသေၼႄ တေႃႇၸိူဝ်ႉၶိူဝ်းတႆး တေႃႇပီႈတေႃႇၼွင်ႉ တေႃႇပူႇတေႃႇၼၢႆး ယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ႁဵတ်းတေႃႇၵေႃႇမၢၼ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ယုၵ်ႉယွင်ႈလႅၵ်ႈလၢႆႈ သၽႃႇဝတၢင်းပဵၼ်ၵူၼ်း။ ဢၼ်ၼႆႉ ၸေႇတၼႃႇ တီႈၽိူၵ်ႇၸိုၼ်ႈၶၢဝ်သႂ် တူၵ်းယူႇမိူဝ်ႈလႂ် ဝၼ်းလႂ် ၶိင်ႇလႂ် ၶၢဝ်းလႂ်သေတႃႉၼႆၵေႃႈ ထိုင်လႆႈယွၼ်းပဵၼ် ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ဢဝ်ပိင်ႇၺႃႇ ၺၢၼ်ႇသိၼ် သမႃႇထိ ပိင်ႇၺႃႇ ၽၢၵ်ႇတွၼ်ႈထိုင် လုၵ်ႈလၢၼ်ပီႈၼွင်ႉတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူႈမိူဝ်ႈၵူႈဝၼ်း ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တေငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈဢဝ်ၶိူဝ်းသွင်သဵၼ်ႈ ၶိူဝ်းသွင်ၵိဝ် ယေးလဵဝ်ယေးၶႅၼ်းမၼ်ႈ ၼမ်ႉၵႂၢမ်းၶွင်ၸၢႆးၵမ်ႉၶိူဝ်းလႄႈ ၼၢင်းၸၢမ်ၶိူဝ်း ပဵၼ်လင်ႇၵႃႇၵပျႃႇၵႂၢမ်းတႆးပၢၼ်ၵဝ်ႇ ဝွၵ်းဝၢၵ်ႇ ပဵၼ်လင်ႇၵႃႇၵပျႃႇၵႂၢမ်းတႆးပၢၼ်ၵဝ်ႇ လၢႆးႁႆႈၵွင်မွင်း တေၸႃႉၶဝ်ႈမႃး ၼႃႇလီႇၵွင်မွင်းယၢမ်းမႃး ႁူပ်ႉထူပ်းၺႃး ၼမ်ႉၵႂၢမ်းပုၵ်ႈတီႈၼိုင်ႈ ဢမတ ၽူႈတႅမ်ႈၽူႈႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆး ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈၵႂၢမ်းဝႃႈ ၽိူဝ်ႇယူႇၸိူင်ႉၼႆ။ ပဵၼ်ၼင်ႇၼႆၶႃႈ။ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး ယူႇလၢႆၵိၼ်လူင်း ယူႇလူင်းၵိၼ်လၢႆ ထူၺ်ၸႂ်ပႅတ်ႈလၢႆ ၵႂႃႇပဵၼ်ဝၼ်းဝၼ်း။ ႁႂ်ႈႁူႉၸၵ်း မီးတၢင်းၵႆႉ ၵႆႉလႅတ်းသႅဝ်း ႁဵတ်းႁၢင်ႈသၢင်ႈပွင် ႁႂ်ႈမၼ်းထုၵ်ႇၶိင်ႇၶႃႈ ၼႃႇလီႇၵွင်မွင်းယၢမ်း ၸွမ်းၵၢပ်ႈၸွမ်းပၢၼ်ၵႂႃႇၼႃႈ။ မွင်ၵေႃႉၵႆႉထူၼ်ႈ ၵူၺ်းၼႃႇ ၵႆႉဢမ်ႇထုၵ်ႇၶၢဝ်း ဢမ်ႇထုၵ်ႇၶိင်ႇ ဢမ်ႇထုၵ်ႇယၢမ်း ဢမ်ႇထုၵ်ႇၵၢပ်ႈ ဢမ်ႇထုၵ်ႇပၢၼ် ဢမ်ႇထုၵ်ႇဝၼ်း ဢမ်ႇထုၵ်ႇဝူင်ႈ ဢမ်ႇထုၵ်ႇလိူၼ် 10 ပီၵေႃႈယဝ်ႉ 20 ပီၵေႃႈယဝ်ႉ ပဵၼ်ဢၼ်ၵၢတ်ႇဢၼ်ၵျႃႉ ဢမ်ႇၶႂ်ႈႁႂ်ႈပီႈၼွင်ႉတႆး တူၵ်းယူႇၼႂ်းသၽႃႇဝတၢင်းယၢပ်ႇၵိၼ်းၼင်ႇၼၼ်လႄႈ လႆႈလွမ်မုၼ်တူၼ်ႈၸႂ်ပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ မေႃတူင်ႉမေႃၼိုင် ထိုင်ၽွင်းယၢမ်းယူႇၼႂ်းၵၢပ်ႈပၢၼ်လႂ် ၶိင်ႇၼႃႇလီႇၵွင်မွင်းယၢမ်းလႂ် တၢၼ်ႇလီၵႆႉ တီႈႁဵတ်းႁၢင်ႈသၢင်ႈပွင်မႃးယဝ်ႉ လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝတၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇၼႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉတႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ်ဢေႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဢေႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၽွင်းယၢမ်း မိူဝ်ႈလဵဝ်ယူႇၼႂ်းလိူၼ် 10 လိူၼ် 10 ၵေႃႈပွင်ႇဝႃႈ ႁဝ်းတိုၵ်ႉယူႇၼႂ်းဝႃႇ 3 လိူၼ်ယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၼႂ်းဝႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်တႄႇၼႃႈႁိူၼ်း မၼ်းၵႅၼ်ႇၶိၼ်းၵၼ်ဝႆႉ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၽူဝ်မေးပိူၼ်ႈၵေႃႈဢမ်ႇပႅတ်ႈၵၼ်ထႅင်ႈ ပိူၼ်ႈလႄႇၵၼ်ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ၸႃႉၸိူဝ်းၼႆႉ ၼႂ်းဝႃႇၼႆႉ ပိူၼ်ႈလႄႇၵၼ်ငိူင်ႉဝႄႈၼႃႇ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢဵၼ်ဢၢၼ်းၸၢတ်ႈပၢၼ်ၵူၼ်း ႁဝ်းလႆႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈယဝ်ႉ ၼင်ႇႁိုဝ်ႁဝ်းၶႃႈတေလႆႈၶတ်းၸႂ် ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸဵမ်မၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၶတ်းၸႂ် ႁႃၵၢၵ်ႇသေႃး တႃႇတီႈတေမႃးၽုတ်ႉၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်းပႆ ၼႂ်းၸၢတ်ႈပၢၼ်ၵူၼ်း တေလႆႈႁူပ်ႉထူပ်းထိုၵ်ႇ ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈၼႆႉ တႃႇတီႈတေၸႂ်ႉၸၢမ်း ၸၢတ်ႈၼႆႉလႄႈၸၢတ်ႈၼႃႈ ပိူၼ်ႈလႄႇၵၼ်ၼင်ႇၼႆၶႃႈ။ ပၢႆပေႃးပိူၼ်ႈၵေႃႈ ၶတ်းၸႂ်တႃႇတီႈတေပိၵ်ႉဢိုတ်းပႅတ်ႈ ၶတ်းၵၢၵ်ႇသေႃးပႅတ်ႈ တီႈပဵၼ်ဢၵုသူဝ်ႇဢပျတ်ႈ ဢၼ်လႂ်တႄႉ တႃႇတီႈတေမႃးသၢၼ်ၶတ်းတၢင်းလီတၢင်းမျၢတ်ႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼႂ်းဝႃႇ ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၵဵဝ်ႇၸႃးၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 28 ၼႂ်းလိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး လိူၼ် 10 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 7 ၼႂ်းလိူၼ်ႁူၺ်ႈတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ။ ပေႃးပဵၼ်လိူၼ် 10 ၵေႃႈ ပိူၼ်ႈတေမီးပွႆးလႃႇဝီႇတဵင်ႇ ပိူၼ်ႈတေမီးပွႆးသွမ်းတေႃႇလူင် ပိူၼ်ႈတေမီးပွႆးလွင်းၶဝ်ႈသွမ်းသၢၼ် တီႈၵၢၼ်တီႈၵျွင်း ယဝ်ႉၵေႃႈ ပၢႆပေႃး ပိူၼ်ႈတေလႄႇၵၼ်ဢၢပ်ႇမႄႈၼမ်ႉပီ ၵေႃႈပွင်ႇဝႃႈ ဢၢပ်ႇတီႈၵႄႈၼမ်ႉ။ ၵူၺ်းၼႃႇဝႃႈ ၸိူဝ်းၸႃႉယူႇၼႂ်းဝဵင်း ယူႇတီႈၵူၼ်းဢမျႃးၼမ် ၼႂ်းၵႄႈၵၢင်ၵူၼ်းၵိုၼ်း ပိူၼ်ႈၵေႃႈတေဢဝ်ၼမ်ႉမူတ်းၼမ်ႉသႂ်ၼႆႉၶႃႈ ဢဝ်သႂ်ႇၼမ်ႉပုင်းၼမ်ႉၶွင် ၵွၵ်းငိုၼ်းၵွၵ်းၶမ်းသေလႄႈ ဢဝ်တၢင်ႇဝႆႉတီႈၸၢၼ်းႁိူၼ်း ႁႂ်ႈဢႃႇၼႃႇၶွင်လိူၼ် ဢႃႇၼႃႇၶွင်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပိူင်ပၼ်ၼႂ်းၼမ်ႉမူတ်းၼမ်ႉသႂ်ၼၼ်ႉ ၼႂ်းၶမ်ႈၶိုၼ်းၼႂ်းဝၼ်းလိူၼ် 10 မူၼ်း တႃႇႁဝ်းၶႃႈတေလႆႈဢၢပ်ႇ သႅင်လိူၼ်သႅင်လၢဝ် တီႈယူႇၼိူဝ်ၵၢင်ႁၢဝ် တေလႆႈဢၢပ်ႇတွင်ႉပၼ် ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း ပိူၼ်ႈလႄႇၵၼ်ၼႂ်းလိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လၢဝ်ၵူႈႁူၺ်ႇႁူၺ်ႇ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉၼႆႉ ၼၼ်ႉၼႃႇ ၸိုဝ်ႈလၢဝ်တင်းမူတ်းတင်းသဵင်ႈ ၸဵတ်းလုၵ်ႈဝၼ်းပႅတ်ႇယႃႇႁူႉၼႆႉ ပိူၼ်ႈတေမႃးၸုတုမ်ပွင်လေႃးၵၼ် မႃးၸုတုမ်ၵၼ်သေလႄႈ ထွင်ႇပိူင်ပၼ် ၸိူဝ်းၸႃႉလႆႈၵၢဝ်ႇထိုင်ၼႃႇမၸိုဝ်ႈသဵင်လၢဝ်ၵူႈႁူၺ်ႇႁူၺ်ႇ တီႈတေလႆႈထွင်ႇပိူင်ပၼ် ႁဝ်းၶႃႈ ၸိူဝ်းၸႃႉယူႇၼႂ်းမိူင်းၶူင်းၵၢင် ပေႃးၸိူင်ႉၼင်ႇၼၼ် သြႃႇတၵႃႇ သြႃႇတပႄးတပၢၼ်း ပိူၼ်ႈတေၶုပ်ႉၵၢၼ်ဝၢၼ်ႈဝႆႈ ၵေႃႉဢိတ်းၵေႃႉဢွၼ်ႇ ၸဝ်ႈတႅင်ၵေႃႈဢဝ်တႅင်မႃးႁူမ်ႈႁွမ်းပွင် ၸဝ်ႈမၼ်းၵေႃႈဢဝ်မၼ်းႁူမ်ႈႁွမ်းပွင် ၸဝ်ႈႁူဝ်ၵေႃႈဢဝ်ႁူဝ် ၸဝ်ႈမၢၵ်ႇၵေႃႈဢဝ်မၢၵ်ႇ ၸဝ်ႈမွၵ်ႇၵေႃႈဢဝ်မွၵ်ႇ မႃးပွင်လေႃး ၸုတုမ်ပွင်လေႃးၵၼ်သေလႄႈ ပိူၼ်ႈတေမီးပွႆးလႃႇဝီႇတဵင်ႇ ၼႂ်းၽွင်းယၢမ်းလိူၼ် 10 မူၼ်း ၵူႈပီပီၶႃႈ ၼႂ်းဝႃႇ တႃႇတီႈတေၵမ်ႉထွၵ်ႈတေႃႇသႃႇသၼႃႇ တႃႇတၵႃႇတေလႆႈႁဵတ်းဢၢင်ႈသၢင်ႈပွင် လႆႈသၢင်ႈၵုသူဝ်ႇ ၽွၼ်းလီၼႂ်းၸၢတ်ႈပၢၼ်ၵူၼ်း။ ပီၼႆႉႁဝ်းလႆႈလူႇၵၢပ်ႈဢၢပ်ႈ ပီတၢင်းၼႃႈ ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေမီးတၢင်းမၼ်ႈၵိုမ်း ၸွမ်းဝၢၼ်ႈၸွမ်းၼႃး ၸွမ်းႁိူၼ်းၸွမ်းယေး ဢုၵ်ႉၸႃႇပိၵ်ႉၸေး ၵၢၼ်လႄႈၵျွင်း ၵျွင်းလႄႈဝၢၼ်ႈ တေယူႇလူၺ်ႈၵၼ်လႆႈ ၸိူဝ်းၸႃႉၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ တၢင်းၵျၢင်ႉလီၵမ်လီ တေလႆႈတူၵ်းသႂ်ႇလုၵ်ႈလၢင်းလုၵ်ႈလၢၼ် ၸွႆႈၵၼ်သိုပ်ႇသၢၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၵႂႃႇၼႃႈ။ ၶိူဝ်းတႆးပိူၼ်ႈလႄႇၵၼ်ၼင်ႇၼႆၶႃႈ ၼင်ႇႁိုဝ်ဝၢၼ်ႈမိူင်းတေမီးတၢင်းတႄႇလဵၼ်ႈၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 10 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 7 ၼႂ်းလိူၼ်ႁူၺ်ႈတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပႅၵ်ႇသမ်ႉဝႃႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇၼေႃႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉ လဵၼ်ႈၼမ်ႉၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ဢမ်ႇပႆႇလီႁဵတ်းၶႃႈၼေႃႈ။ ယဝ်ႉၵေႃႈ ၽီၵိၼ်မႃ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း တီႈႁဝ်းၶႃႈ တႄႇၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၼၼ်ႉ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသၼင်ႇၽၢတ်ႇ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ။ တႃႇႁဝ်းၶႃႈ တေၶဝ်ႈႁူပ်ႉထူပ်း သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႄႇၽူႈၵၢင်ႉ ဢုၵ်ႉၵတ ၽူႈၵွၼ်းဢိူၼ်ႇ ၽူႈၵွၼ်းၸႄႈတွၼ်ႈ ၵႂႃႇၵပ်းသိုပ်ႇလွင်ႈဝႂ် လွင်ႈၶႅပ်းထူဝ်ႇၼဝ်ႈ လုၵ်ႈလၢင်းလုၵ်ႈလၢၼ်တူဝ်ႁဝ်းၼႄႇ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်တႃႇသီႇသေႃးပႃး ၵဵဝ်ႇၸႃး တႆႈတႄႉၼၢင်းၽိူၵ်ႇဢၢင်ႇၶၢဝ်ယဝ်ႉ သူးတွင်းထိုင် ၼင်ႇႁိုဝ်ၽူႈယႂ်ႇၵူၼ်းလူင် ပိူၼ်ႈတေၸဵဝ်းမဵတ်ႉတႃႇဢီးလူတေႃႇႁဝ်း ၶႅမ်ႉၼႃႇၶႃႈ။ တေဝီႇယၢမ်း ယၢမ်းပဵၼ်မင်ႇၵလႃႇ ပၢႆဢမ်ႇပေႃး မိူဝ်ႈၼႆႉ ယုၵ်ႉၶိတ်ႉတူၵ်းသၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃးပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်းၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တေပဵၼ်ပုၼ်ႈၽွၼ်းလီ ၸိူဝ်းၸႃႉမီးတူဝ်မီးၸႂ်ၵေႃႈလႄႈသင် မီးတူဝ်မီးၸႂ်ၵေႃႈလႄႈသင် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ၼႆႉထိုင်လႄႈႁႂ်ႈလႆႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ဝႆႈၽြႃးၵၢင်ၶမ်ႈၵၢင်ၼႂ် တၢင်ႇသွမ်းတေႃႇ ၵူမ်ႈၵွမ်းၼွမ်းဝႆႈတေႃႇၸဝ်ႈဝၢၼ်ႈၸဝ်ႈမိူင်း ယႃႇပေလိုမ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵူဝ်းၵႆႇတႆႈ ၶႅမ်ႉလီၼႃႇ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တေၸႃႉတီႈၽဵဝ်ႈ တီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် တေၸႃႉၵဵပ်းလုၵ်ႈၵဵပ်းႁူၺ်ႇ ၼႂ်းၶူဝ်းၽုၵ်ႇၶူဝ်းသွမ်ႈ တႆႈလၢတ်ႈတႃႇသေႇ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ယႃႇပေၶျႃးဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင် တေပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈၶွင်မီးၵႃႇထႃႇ ၶွင်မီးဢၸရိယ လႆႈယုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈလႆႈၵူဝ်းၵႆႇတႆႈမဝ်ႇၵႃး။ ၵွပ်ႈပိူဝ်ႈဝႃႈ ပွင်းလေႃးပႃး ပဵၼ်မွၵ်ႇမႆႉ မွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉတီႈမီးဢၢႆႁွမ်ဢၢႆႁိုၼ်း တီႈတၵႃႇ ထဝ်ႈဝၢၼ်ႈထဝ်ႈၼႃး တီႈပိူၼ်ႈပဵၼ် ၵူၼ်းၼွၼ်းၵျွင်းၵေႃႈယဝ်ႉ သြႃႇသမႃးၵေႃႈယဝ်ႉ ၵူႈၸုပ်ႈၵူႈသႅၼ်း ပိူၼ်ႈလႆႈၵႂႃႇလွင်းမွၵ်ႇ တီႈၵၢၼ်တီႈၵျွင်း သြႃႇသမႃး လႆႈဢဝ်ၶဝ်ႈသိမ်ႇၼႂ်းဝႃႇ 3 လိူၼ်သေလႄႈ ၸဝ်ႈႁဝ်းလႆႈမဵတ်ႉတႃႇႁႂ်ႈၶဝ် ပေႃႇၸေးလေးပၢၼ်ၵဝ်ႇ လႆႈဢဝ်မႃးတၢၵ်ႇႁႅင်ႈ ႁဵတ်းပဵၼ်ၽွင် ၼွၵ်ႈလေႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၵူဝ်းၵႆႇၵၼ် တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ၶႅၼ်းတေႃႈ ယႃႇပေလႆႈၶျႃးဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈၼေႃႈ။ မိူဝ်ႈၼႆႉ ၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵပႃႇ ၶဝ်ႈသႆး ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ပဵၼ်ဝၼ်းၸူမ် တေၸူမ်ယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ တၢင်းလီတၢင်းမျၢတ်ႈ တီႈႁဝ်းသူးတွင်းတိူင်ႇ တီႈႁဝ်းပၢတ်ႈထၼႃႇ သူးတွင်းတိူင်ႇၵၼ်မိူဝ်ႈၼႆႉ။ မိူဝ်ႈၼႆႉ ပဵၼ်ဝၼ်းပုၼ်ႇၼတိထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်း လွင်ႈၵျွၵ်ႉလွင်ႈၵႃႈ ၶႅမ်ႉလီၼႃႇၶႃႈ။ ၵျႃႇသပတေး ပဵၼ်ဝၼ်းသြႃႇသမႃးထႅင်ႈ တေၸႃႉႁေႃႈလေႃႉႁေႃႈၵႃးၵေႃႈ ၶႅမ်ႉၼႃႇ။ ႁဵၼ်းႁူႉပိင်ႇၺႃႇ ပၢႆးႁူႉပၢႆးမေႃ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈ ၶႅမ်ႉၼႃႇ မိူဝ်ႈၼႆႉ။ လွင်ႈၸႃႉၸိူဝ်းၼႆႉၼေႃႈ ႁဝ်းႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈ ၸဝ်ႈတီႈၸဝ်ႈတၢင်း ယႃႇပေလိုမ်းၶႃႈ။ လၢတ်ႈတႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လႆႈလီၶႃႈ။ ၵျႃႇသပတေး ဝၼ်းၽတ်း တီႈ 28 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 10 မႂ်ႇ ၶိုၼ်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၸိူဝ်းၸႃႉတွင်ႈထၢမ်မႃး တေတႆႈဢဝ်ၸူၵ်ႈဢဝ်လၢပ်ႈ ဢဝ်ပေႃႇၸေးလေး ၵၢမ်ႇၸတႃႇဝႃႇသၼႃႇႁဝ်းၶႃႈ ထုၵ်ႇၶႃႈ တင်းၽူဝ်တင်းမေး ႁဝ်းၶႃႈလႆႈပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉဢေႃႈ လႆႈ 8 ပီပၢႆပီၼႆဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝႃႇသၼႃႇပိူၼ်ႈထုၵ်ႇ လွင်ႈၸူၵ်ႈလွင်ႈလၢပ်ႈ ပိူၼ်ႈၵေႃႈပုၵ်ႈၸေႃႇၵူဝ်းၵႆႇတႆႈ ၶွင်တႄႉတႄႉယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ၵၢမ်ႇၸတႃႇဝႃႇသၼႃႇ ဢမ်ႇထုၵ်ႇၸူၵ်ႈလၢပ်ႈ ၵူၺ်းၼႃႇ ပိူၼ်ႈသူးတွင်းတိူင်ႇ ႁႃတၢင်းယူႇလီ တၢင်းယူႇလီ ၵွပ်ႈပိူဝ်ႈသင် ပိူၼ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးယဝ်ႉ ၵူၺ်းၼႃႇဝႃႈ တၢင်းယူႇလီပိူၼ်ႈ မၼ်းၸေႉၸုင်ႇ ပိူၼ်ႈၵေႃႈသူးတွင်းတိူင်ႇ ၵၢဝ်ႇႁႃတၢင်းယူႇလီ ၼင်ႇႁိုဝ်တၢင်းၶီတေယၢၼ် ၼင်ႇႁိုဝ်တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပၢၼ်ၵူၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ႁႂ်ႈဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၶိူဝ်းပေႃႈၶိူဝ်းမႄႈ တူၵ်းႁူင်ႇၵႂႃႇထိုင် လုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ ပဵၼ်ၸွင်ႈၽိူၵ်ႇထီးငမ်းမူးငမ်းပၼ် လုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ ပိူၼ်ႈသူးတွင်းတိူင်ႇပၢတ်ႈထၼႃႇ ႁႂ်ႈပိူၼ်ႈလႆႈယူႇလီ ဢမ်ႇပၼ်တၢင်းၶီတေႃႇလုၵ်ႈတေႃႇလၢၼ်ၵႂႃႇၼႃႈ။ ဢမ်ႇၸႂ်ႈလႆႈဝႃႈ မီးငိုၼ်းၶမ်းမႃးယဝ်ႉ ဢူဝ်း ၵမ်းၵေႃႈလူဝ်ႇႁွပ်ႇပေႃႈၶဝ်ႈႁူင်းယႃဝႃႈ ၵမ်းလူဝ်ႇႁွပ်ႇမႄႈၶဝ်ႈႁူင်းယႃဝႃႈ ၶဝ်ႈၶဝ်ႈဢွၵ်ႇဢွၵ်ႇယူႇတႃႇသေႇ ပိူၼ်ႈပၢတ်ႈထၼႃႇၼင်ႇၼႆၼႆလႄႈ ပိူၼ်ႈၵေႃႈသူးတွင်းတိူင်ႇ ႁႂ်ႈလႆႈတၢင်းယူႇလီ ႁႂ်ႈလႆႈႁူပ်ႉထူပ်းႁူင်းယႃတီႈလီ ယႃတီႈလီ သြႃႇဝုၼ်ႇတီႈလီလီ သြႃႇမႃႉတီႈလီလီ ဢၼ်ၼႆႉပိူၼ်ႈပၢတ်ႈထၼႃႇသူးတွင်းတိူင်ႇၼင်ႇၼၼ်ၶႃႈ။ မၢင်ၵေႃႉပိူၼ်ႈၵေႃႈ ဢူဝ်း ၵွပ်ႈပိူဝ်ႈပိူၼ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးပိူၼ်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈယဝ်ႉလူး ၼႂ်းပၢၼ်ၵူၼ်း ပိူၼ်ႈပၢတ်ႈထၼႃႇႁႃတၢင်းယူႇလီၶႃႈ။ မၢင်ၵေႃႉပၢတ်ႈထၼႃႇသူးတွင်းတိူင်ႇ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈၵေႃႉႁၵ်ႉ ႁႂ်ႈႁူပ်ႉထူပ်းၺႃးပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီလီ ႁူပ်ႉထူပ်းၺႃးပေႃႈလဵင်ႉတီႈလီ ၼႃႈၵၢၼ်တီႈလီ ၼင်ႇႁိုဝ်တေႁွမ်သိမ်းငိုၼ်းၶမ်းလႆႈ။ မၢင်ၵေႃႉမီးၵၢၼ်တီႈလီၶႃႈ ၵူၺ်းၼႃႇႁွမ်သိမ်းငိုၼ်းၶမ်းဢမ်ႇလႆႈ ပဵၼ်ၼင်ႇၼႆၶႃႈ။ မၢင်ၵေႃႉလႆႈၼမ်ထူၼ်ႈ ၵေႃႈၸၢႆႇၼမ်ထူၼ်ႈ သဵင်ႈၼမ်ထူၼ်ႈ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈၵေႃႈသူးတွင်းတိူင်ႇ ၼင်ႇႁိုဝ်တေႁွမ်သိမ်း ၵဵပ်းႁွမ်သိမ်းငိုၼ်းၶမ်းလႆႈ ၵႃးၼင်ႇႁိုဝ်တေမီးလၢႆလမ်း ၶမ်းၼင်ႇႁိုဝ်တေမီးလၢႆၵျၢပ်ႈ ၵႂႃႇတၢင်းလႂ် ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၼႃႈၵၢၼ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇ ၼုင်ႈလိူင်ႇၵႂႃႇၼႃႈ။ မၢင်ၵေႃႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တဵမ်ထူၼ်ႈၸေးၸုင်ႇ သမ်ႉမႃးယၢပ်ႇၸႂ် ၵဵဝ်ႇလူၺ်ႈလုၵ်ႈလၢင်းလုၵ်ႈလၢၼ်ထႅင်ႈဝႃႈ။ မၢင်ၵေႃႉၵေႃႈ မႃးယၢပ်ႇၸႂ်လွင်ႈၽူဝ်၊ မၢင်ၵေႃႉၵေႃႈ မႃးယၢပ်ႇၸႂ်လွင်ႈမေး။ ၽူဝ်ႁဝ်းၼႆႉ မီးမေးၵေႃႉ မၼ်းပႆႇၵိၼ်ၼပ်ႉႁၼ်ၸႂ်မၼ်း ၶႂ်ႈလႆႈၵေႃႉတီႈသွင်တီႈသၢမ်ထႅင်ႈ။ ပိူၼ်ႈၵေႃႈ သူးတွင်းတိူင်ႇ ၼင်ႇႁိုဝ်တေ ၽူဝ်မေးတေထုၵ်ႇမေႃပေႃးၵႂၢမ်းၵၼ်ၵႂႃႇၼႃႈ။ ပိူၼ်ႈၵေႃႈ လႄႇၵၼ် ပုၵ်ႈၸေႃႇၵူဝ်းၵႆႇ တႆႈႁူမ်ႈႁွမ်းပွင်ၵၼ်။ မၢင်ၵေႃႉၵေႃႈ မိူၼ်ၼင်ႇဝႃႈ မႅဝ်းဢမ်ႇယူႇ ၼူၵေႃႈႁၢႆႉ၊ ၽူဝ်ၵႂႃႇတၢင်းၼွၵ်ႈ မေးႁၢႆႉဝႃႈ၊ ၵမ်းလၵ်ႉလဵၼ်ႈၽၢႆႉၵေႃႈ ပၢင်တေႃႇပၢင်လွင်းဝႃႈ၊ ၵမ်းၵေႃႈ လၵ်ႉလဵၼ်ႈၸူႉ ၼင်ႇၼၼ်ၼင်ႇၼႆဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈ တေသူးတွင်းတိူင်ႇၶႃႈ။ ၼင်ႇႁိုဝ် လုၵ်ႈၵေႃႉပေႃႈၵေႃႉမႄႈ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇ တမ်းၸႂ်ၵၼ်လႆႈ ယူႇၸမ်ၵေႃႈယဝ်ႉ ယူႇယၢၼ်ၵေႃႈယဝ်ႉ ယူႇၵႆၵေႃႈယဝ်ႉ ၼင်ႇႁိုဝ်တေတမ်းၸႂ်ၵၼ်လႆႈ ပိူၼ်ႈၵေႃႈ တႆႈႁူမ်ႈႁွမ်းပွင်ၵၼ်။ ၼင်ႇႁိုဝ် ၵူၼ်းသွင်ၵေႃႉ လုၵ်ႈၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ် တေပဵၼ်ႁိူၼ်းပဵၼ်ယေး ပဵၼ်ႁိူၼ်းပဵၼ်ယေး မီးဢုၵ်ႉၸႃႇပိၵ်ႉၸေး တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၵႂႃႇၼႃႈ။ ပိူၼ်ႈၵေႃႈ သူးတွင်းတိူင်ႇၶႃႈ။ လိူၼ်မူၼ်းၼႆႉ ၸႃႉၸိူဝ်းၼႆႉ လိူၼ်လပ်းၼႆႉ ၸႃႉၸိူဝ်းၼႆႉ ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ ပုၵ်ႈၸေႃႇၵူဝ်းၵႆႇတႆႈ ငဝ်ႈလိူၼ် ၵၢင်လိူၼ် ပၢႆလိူၼ် ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ။ တီႈႁိူၼ်းပိူၼ်ႈၼႆႉ မၢင်ၵေႃႉၼႆႉ ပိူၼ်ႈမီးၵူဝ်းၵႆႇယူႇတႃႇသေႇ ၵႂႃႇၵမ်းၵေႃႈ ႁႃႈၸုမ်ႇ 10 ၸုမ်ႇ 20 ၸုမ်ႇ ထိုင်ၽွင်းယၢမ်းဝၼ်းလီဝၼ်းထုၼ်းမႃး ပိူၼ်ႈတႆႈယူႇတႃႇသေႇ။ မိူၼ်ၼင်ႇပေႃႈလဵင်ႉၵွင်ၶမ်းၼႆႉ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈမီးယဝ်ႉထႅင်ႈ ပိူၼ်ႈၶႂၢၵ်ႈတီႈထႅင်ႈယဝ်ႉ။ ၸိုဝ်ႈႁေႃပိူၼ်ႈၵေႃႈ တၢင်ႇပၼ်ယဝ်ႉၼႃႇ ပေႃႈလဵင်ႉ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပေႃႈလဵင်ႉၵွင်ၶမ်း ပီႈၼွင်ႉႁဝ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉယူႇ ၵွင်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ၵွင်ငိုၼ်းၵွင်ၶမ်း ပိူၼ်ႈၵွင်သႂ်ႇၵွင်သႂ်ႇ ၵွပ်ႈသင် ၵွပ်ႈပိူဝ်ႈမီးပိင်ႇၺႃႇၺၢၼ်ႇ ဢဝ်ပိင်ႇၺႃႇၺၢၼ်ႇ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၵူဝ်းၵႆႇၼပ်ႉယမ်ယဝ်ႉ ႁဵတ်းႁႂ်ႈဝၼ်းမိူဝ်ႈၼႆႉ လႆႈၸႂ်ႉၸၢမ်ႁပ်ႉၶၢမ်ႇ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ မိူၼ်ၼင်ႇဝႃႈ ယၢပ်ႇၸႂ်ၵွပ်ႈလုၵ်ႈလၢင်း လုၵ်ႈလၢင်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅပ်ႉ ဢမ်ႇဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်း မၼ်းသမ်ႉလႄႇ၊ ပေႃးပိူၼ်ႈတႄႇ မၼ်းသမ်ႉယႃႉ၊ ပေႃးပိူၼ်ႈၵျႃႉ မၼ်းသမ်ႉၼႄး။ ပိူၼ်ႈမီးၽူဝ်မီးမေး မၼ်းသမ်ႉဝႃႈပဵၼ်ၵူၼ်းငိူဝ်ႈ ဝႃႈႁင်းပိူၼ်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ တၢင်းၽတ်ႉထၼႃႇ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေလႆႈပႆၼႂ်းသဵၼ်ႈတၢင်း တီႈပဵၼ်ဝူတ်ႈၵၢမ်ႇတၢင်းတီႈလီၼၼ်ႉ ၵၢၼ်သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈႁဝ်းၶႃႈလႆႈယူႇၼႂ်းသၽႃႇဝ ပတိပတ်ႉတိပုၵ်ႈၸေႃႇ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼႂ်းသႃႇသၼႃႇၼၼ်ႉ ပိူၼ်ႈတေမီးဝႃႈ ပရိယတ်ႉတိသႃႇသၼႃႇ၊ ပတိပတ်ႉတိသႃႇသၼႃႇ၊ ပတိဝေႇတသႃႇသၼႃႇ။ ပရိယတ်ႉတိသႃႇသၼႃႇၵေႃႈ ပွင်ႇဝႃႈ ႁဝ်းလူဝ်ႇမေႃလဵပ်ႈႁဵၼ်းႁူႉ ပၢႆးႁူႉပၢႆးမေႃၶွင်ႁဝ်း ၸႂ်ႉပိင်ႇၺႃႇၺၢၼ်ႇ လိူၵ်ႈယူၺ်းတူၺ်းဢဝ် ဢၼ်လႂ်မၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တေႃႇပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တီႈႁဝ်းတေမေႃႁဵတ်း မေႃႁၢင်ႈ မေႃသၢင်ႈ မေႃပွင် တႃႇတီႈတေလဵင်ႉတွင်ႉႁဝ်းၼႆႉ ပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ။ ႁဝ်းဢမ်ႇလူဝ်ႇလႆႈပိုင်ႈဢိင်ဢႃးၵူဝ်းၽႂ် ႁဝ်းပိုင်ႈဢိင်ဢႃးၵူဝ်းဢဝ် ပိင်ႇၺႃႇၺၢၼ်ႇ တၢင်းမေႃ တၢင်းႁဵတ်းႁၢင်ႈသၢင်ႈပွင်တူဝ်ၸဝ်ႈၵဝ်ႇ။ မၢင်ၵေႃႉ ပိူၼ်ႈႁႂ်ႈၵိူတ်ႇမႃး ၵေႃႉၼႆႉၵႂႃႇပဵၼ်ၸရေးၼႃႇ၊ ၵေႃႉၼႆႉၵႂႃႇပဵၼ်မုၼ်ၸဝ်ႈၼႃႇ၊ ၵေႃႉၼႆႉၵႂႃႇပဵၼ်တၵႃႇၼႃႇ၊ ၵေႃႉၼႆႉၵႂႃႇပဵၼ်ပေႃႈလဵင်ႉၼႃႇ၊ ၵေႃႉၼႆႉတႃႇတီႈတေပဵၼ်မေႃသွၼ်ၸဝ်ႈၶူးၼႃႇ။ ပိူၼ်ႈတေလႆႈပၼ်မႃးလူး ၽီပၼ်ၵိၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပရိယတ်ႉတိသႃႇသၼႃႇ လူဝ်ႇမေႃလိူၵ်ႈယွႆးတူၺ်းဢဝ်သေလႄႈ ၵမ်းၼၼ်ႉၵေႃႈ တႃႇႁဝ်းတေဢဝ်မႃး ၵျၢင်ႉၵမ်ၼပ်ႉယမ် ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉၵမ်ၼပ်ႉယမ် ႁဝ်းလႆႈၵိလေႇၵႄႈၶႆ မူၼ်ႉမေးၽူဝ်မေး လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵုသူဝ်ႇလႄႈဝႃႇသၼႃႇ ၼင်ႇႁိုဝ်ဝႃႇသၼႃႇႁဝ်းတေထုၵ်ႇ ၵေႃႈတေလႆႈမီးၵုသူဝ်ႇ ၵုသူဝ်ႇလႄႈပႃႇရမီႇ ၼင်ႇႁိုဝ်ပႃႇရမီႇတေတူဝ်းတွၼ်းႁိုင် ပိုင်ႈသႂ်ႇၵႂႃႇၼႃႈ ႁဝ်းၵေႃႈတေလႆႈပိုင်ႈဢိင်တီႈၵုသူဝ်ႇၼၼ်ႉယဝ်ႉ။ မၢင်ၵေႃႉၼႆႉ လႅၼ်ႈၸွမ်းပိူၼ်ႈမႃး ႁဵတ်းမႃး ဢမ်ႇႁူႉၵႃႈႁိုဝ်ယဝ်ႉ။ ပၢႆဢမ်ႇပေႃး ဢမ်ႇမေႃလိူၵ်ႈ ဢမ်ႇမေႃယွႆး ဢမ်ႇမေႃတူၺ်းထႅင်ႈ ၵိုင်ႉၵၢင်ႉၵႂႃႇၺႃးသႂ်ႇသၢႆလမ် ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈလႆႈလူႉႁၢႆတၢႆပႅတ်ႈၵၼ် ႁႂ်ႈၼႃႈႁိူၼ်းတႃယေးပိူၼ်ႈတႅၵ်ႇယၢႆႈ ပီႈၼွင်ႉႁႂ်ႈၽိတ်းၵၼ် ၽူဝ်မေးႁႂ်ႈပႅတ်ႈၵၼ် ပေႃႈမႄႈလုၵ်ႈ ႁႂ်ႈပိူၼ်ႈလႆႈတႅၵ်ႇယၢႆႈၵၼ် တူၺ်းဢဝ်လႄႈ။ ၵမ်းလိုၼ်းသုတ်း ဝူတ်ႈၵၢမ်ႇၸိူဝ်းၸႂ်ႉၼႆႉၵေႃႈ တွပ်ႇတႅၼ်းထိုင်သြႃႇပုၼ်ႉ။ သြႃႇၼၼ်ႉၵေႃႈ မီးၼႃႈႁိူၼ်းလႆႈ မီးၽူဝ်ၵေႃႈဢမ်ႇလႆႈ မီးမေးၵေႃႈဢမ်ႇလႆႈ မီးလုၵ်ႈၵေႃႈဢမ်ႇလႆႈ တူၺ်းဢဝ်ၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈၼေႃႈ။ ပေႃးဢမ်ႇပဵၼ်ႁိူၼ်းပဵၼ်ယေး ၸိူင်ႉၼင်ႇၼႆၶႃႈ။ မၢင်ၵေႃႉမႃးၶုၵ်းၵူၼ်းဝူၼ်ႉလႆႈၼၼ်ႉ ဢလူဝ်း မၼ်းပေႃးဝၢႆးဝၼ်း မိူင်းပေႃးတေလပ်းသိင်ႇယဝ်ႉဝႃႈ တၢၼ်ႇလီၶဝ်ႈၵႂၢမ်းမႃး ၸင်ႇၵွႆႈဝူၼ်ႉလႆႈ။ မၢင်ၵေႃႉ ပေႃးလႆႈလူႉႁၢႆတၢႆပႅတ်ႈၵေႃႈ ဝူၼ်ႉပႆႇလႆႈၵေႃႈမီး ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ်ပီႈၼွင်ႉတႆး တေလႆႈပွင်ႇၸႅင်ႈလႅင်း ပရိယတ်ႉတိသႃႇသၼႃႇၵေႃႈ ပွင်ႇဝႃႈ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶွင်ႁဝ်း တီႈႁဝ်းတေဢဝ်မႃးၵျၢင်ႉၵမ်ၼပ်ႉယမ် ပဵၼ်ပတိပတ်ႉတိသႃႇသၼႃႇ ပတိပတ်ႉတိပုၵ်ႉၸေႃႇ ၼႆၶႃႈယဝ်ႉ။ တေလႆႈယိပ်းယိုၼ်ႈသူင်ႇပၼ် ပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း။ ၵမ်းလိုၼ်းသုတ်း ၼင်ႇႁိုဝ်ပီႈၼွင်ႉတႆး တေလႆႈၶဝ်ႈၵႂႃႇယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ မီးတၢင်းတႄႇလဵၼ်ႈၶႃႈ။ လႆႈၵိၼ် လႆႈၼုင်ႈ လႆႈဝႆ လႆႈၵႂႃႇ လႆႈပႆ လႆႈၵိၼ် လႆႈယမ်ႉ လႆႈလႄႇ လႆႈလဝ်ႈ လႆႈဝၵ်း လႆႈတဝ်ႈ ဢီႈသင်ၵေႃႈယဝ်ႉ ႁူဝ်း ႁဝ်းဢမ်ႇလႆႈႁဵတ်းတၢင်းမိူၵ်ႈတၢင်းလိူင်ႇ ဢမ်ႇပဵၼ်ဢၵုသူဝ်ႇဢပျၢတ်ႈ ဢမ်ႇပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈႁဝ်း။ ၶႂ်ႈၵႂႃႇၵျွင်းၵေႃႈလႆႈၵႂႃႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈႁဵတ်းၵၢၼ်လီၵွင်းမူးၵုသူဝ်ႇၵေႃႈလႆႈႁဵတ်း ဢမ်ႇမီးၽႂ်မႃးသၢၼ်ၶတ်း။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ႁဝ်းၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ မီးတၢင်းတႄႇလဵၼ်ႈပၢၼ်ပဵၼ်ၵူၼ်းယဝ်ႉလူး။ မိူဝ်ႈၼႆႉ ၵၢင်ၼႂ်တေၵႂႃႇၵိၼ်ၶဝ်ႈတီႈၼႆႈ ဢဝ် ၵၢင်ဝၼ်းတေၵႂႃႇလႄႇတီႈၼႆႈ ၵႂႃႇလႆႈသဵင်ႈ။ ၼၼ်ႉပိူၼ်ႈႁွင်ႉဝႃႈ ဢမ်ႇမီးယၢၼ်ႇသူႇၽီယၢၼ်ႇသူႇၵူၼ်း တႃႇတီႈတေမႃးငွႆးပႂ်ႉႁဵတ်းၽေးၶဵၼ်ဢၼ်ႇတရၢႆႇ မႃးတီႉမႃးၺွပ်းႁင်းႁဝ်း။ ၵွပ်ႈပိူဝ်ႈဝႃႈ သၽႃႇဝပၢၼ်ၵူၼ်း ၵူၼ်းၵေႃႉၼၼ်ႉ ယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ ၸေႇတၼႃႇပဵၼ်ၼင်ႇၼႆၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၶျႃးတႄႉတႄႉ တႃႇတီႈတေလႆႈမႃးၵူဝ်းၵွႆႇၽႆးၸပ်းတဵၼ်းတႆး ဢဝ်ၸူၵ်ႈဢဝ်လၢပ်ႈၼေႃႈ။ မီးဝၼ်းပွၵ်ႈ ဝၼ်းၸၼေႇ ဝၼ်းသဝ် တီႈ 30 တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉ ၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းၵဝ်ႈၵွင် ပဵၼ်ဝၼ်းတဵမ်ဝၼ်းလူၼ်ႉ လူဝ်ႇလူဝ်ႇ ၶႅမ်ႉၼႃႇၶႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းတီႈတေတၢင်းမၢၵ်ႈတၢင်းမီးထႅင်ႈ ယဝ်ႉၵေႃႈ ပဵၼ်လိူၼ် 10 မႂ်ႇ ၶိုၼ်ႈ 8 ၶမ်ႈထႅင်ႈ ဝၼ်းဢမရိသၸူၵ်ႈထႅင်ႈ လူဝ်ႇလူဝ်ႇ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ တီႈၵျွင်းဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ မီးဝႆႉပၼ်ၸေႇၸုင်ႇၶႃႈ။ ၵႂႃႇတူၺ်းဢဝ်ၵေႃႉလဵဝ် လိူၵ်ႈယွႆးတူၺ်းဢဝ်ၼေႃႈ တီႈဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႉၸေႃႇတီႈမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇပုၵ်ႉၸေႃႇတီႈမႂ်ႇဢေႃႈ တီႈသႅင်လၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် သႅင်လၢၼ်ႉသီတႃၽွၼ်း ၶွင်မႄႈတိမ် တီႈပိူၼ်ႈၶၢႆၶူဝ်းၵုၼ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇလႆႈ တီႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈသႅင်ႇပိူၼ်ႈသွမ်ႈမႄးၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇလႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ၶႂ်ႈယွၼ်းထၢမ်တူၺ်းပေႃႈ ၵႂႃႇၸူၵ်းဝၼ်းၼႆႉ ဢဝ်သီလမ်သႂ်ႇၸိူင်ႉၼႆၶႃႈပေႃႈ။ တီႈႁိူၼ်းႁၼ်ၼႆႉ ၵိူတ်ႇဝၼ်းၼႆႉႁင်လႃႇ။ သဝ်ၵပ်းၸၼ်ၼႃႇၶႃႈပေႃႈ။ ဝၼ်းၼႆႉႁင်ၵေႃႈ။ ဝၼ်းသဝ်ၵပ်းဝၼ်းၸၼ်ၶႃႈ။ လႆႈ လႆႈ ဢမ်ႇပဵၼ်ႁင်လုၵ်ႈ လႆႈၶႃႈဢေႃႈ။ ဢေႃႈၶႃႈ။ လႄႈၵေႃႈ ၼွင်ႉၶႂ်ႈတႃးသီႁိူၼ်း လႄႈၵေႃႈ လင်ၶႃး တေဢဝ်သီသင်လီပေႃႈ။ လင်ၶႃး ဢၼ်ၼၼ်ႉၵေႃႈ ဝၼ်းၸၼ်လႄႈ ၸၼေႇ ဝၼ်းသဝ်ၼၼ်ႉၼေႃႈ။ ၸႂ်ႈၶႃႈ ၵူၼ်းဝၼ်းၽတ်းၵပ်းပုတ်ႉၶႃႈ။ ဝၼ်းၽတ်းလႄႈ ဝၼ်းပုတ်ႉၼႆၼေႃႈ။ ဢေႃႈၶႃႈ။ ၸႂ်ႉသီၼမ်ႉထၢၼ်လႆႈလုၵ်ႈ ၸႂ်ႉသီၼမ်ႉထၢၼ် သီၼမ်ႉထၢၼ် သီမိူၼ်ၼင်ႇၵႃႇၽီႇၼႃႇလုၵ်ႈ။ ဢေႃႈ ဢေႃႈၶႃႈ သီဝၢၼ်ႁႃႉၼေႃႈ။ ပေႃးသီဝၢၼ် သီဝၢၼ် ၸႂ်ႉသီမူၼ်ႇၵေႃႈလႆႈ ၸႂ်ႉသီၶၢဝ်ၵေႃႈလႆႈလုၵ်ႈ မူၼ်ႇၼုမ်ႇၵေႃႈလႆႈ ၶၢဝ်ၵေႃႈလႆႈၼေႃႈ။ ဢေႃႈၶႃႈ။ မႄႈလဵင်ႉတၢင်းလႂ်ၵေႃႈ။ မႄႈလဵင်ႉတၢင်း ဢေႃႈ တၢင်းမႄႈလိမ်းၼႆႉၶႃႈပေႃႈ။ လူဝ်ႇ လူဝ်ႇ ၸႃႇတိမိူင်းလႂ်လႃႇ။ ၸႃႇတိတႄႉ ယူႇပုင်ႇပႃႇၶႅမ်ၶႃႈ။ ဢေႃႈ ပီႈၼွင်ႉပုင်ႇပႃႇၶႅမ် မိူဝ်ႈလဵဝ် ပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉမႄႈလိမ်းၼႆႉ။ တီႈဝတ်ႉၽြႃးသိင်ၶႃႈ။ ဢေႃႈ တီႈဝတ်ႉၽြႃးသိင်ၼႆၼေႃႈ။ ပေႃးတေၶိုၼ်ႈၵေႃႈ ဝၢႆးဢွၵ်ႇဝႃႇ ၸင်ႇၵွႆႈၶိုၼ်ႈၼႃႈလုၵ်ႈၼႃႈ ၼႂ်းၽွင်းယၢမ်းလိူၼ် 12 ၼေႃႈ။ ဢေႃႈ ဢေႃႈၶႃႈ။ ႁဵတ်းႁႂ်ႈမၼ်းၶႅမ်ႉၶႅမ်ႉၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႈ မၼ်းၸူမ်းသိူဝ်းၸွမ်း မႂ်းမီးထႅင်ႈၼႃႈ။ ဢေႃႈၶႃႈ မႂ်ႇ သုင် ယိၼ်းလီၶႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ႁိုဝ်လႃႇလုၵ်ႈ။ ဢေႃႈ ပေႃႈ ဢၼ်လုၵ်ႈၶႂ်ႈယၢႆႉတီႈတူဝ်ႈႁဵတ်းၵၢၼ် ၵႂႃႇတၢင်ႇတီႈၼႆႉ တေလႆႈယၢႆႉဝၼ်းလႂ်ႁူႉၶႃႈ။ လုၵ်ႈၵိူတ်ႇဝၼ်းႁင်လုၵ်ႈ။ ဢေႃႈ ၵိူတ်ႇဝၼ်းသဝ်ဢႃႈ။ ဝၼ်းၸၼေႇ ဝၼ်းသဝ်ၼေႃႈ။ မီးဝၼ်းတီႈ ဢေႃႈၶႃႈ 28 မိူဝ်ႈၼႆႉၼေႃႈ။ ဝၼ်းတီႈ 28 ဝၼ်းၸၼေႇ ဝၼ်းသဝ် တီႈ 30 တၼင်းၼူၺ်ႇ ဝၼ်းတိတ်ႉ တီႈ 31 လႆႈလုၵ်ႈ။ ဢေႃႈ ဝၼ်းတိတ်ႉ တီႈ 31 ၼေႃႈ ပေႃႈၼေႃႈ။ လႆႈ ဝၼ်းၼၼ်ႉၵေႃႈလႆႈလုၵ်ႈ ပဵၼ်ဝၼ်းႁူဝ်ၶဝ်ႈၼေႃႈ ပဵၼ်ဝၼ်းတဵမ် ဢေႃႈၶႃႈ ဝၼ်းလူၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမႄႈသၢႆဢေႃႈ။ ဢေႃႈ မႄႈသၢႆ တေၶၢႆႉၵႂႃႇတၢင်းလႂ်လႃႇ။ တေၶၢႆႉတီႈမႄႈသၢႆ တေၶၢႆႉတီႈႁဵတ်းၵၢၼ် တေယၢႆႉတီႈၵႂႃႇႁဵတ်းတီႈႁိူၼ်းၼႆၶႃႈ။ လႆႈလီလုၵ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃး ပေႃးၶၢႆႉမိူဝ်းတီႈႁိူၼ်း လၢတ်ႈတီႈႁိူၼ်းပႃးၼႃႈလုၵ်ႈၼႃႈ။ ဢေႃႈ တီႈၵဝ်ႇ တီႈႁဵတ်းၵၢၼ်ၵဝ်ႇၼၼ်ႉၵေႃႈ လႆႈမွၵ်ႇဝႆႉၼေႃႈ။ လၢတ်ႈႁေဝႃႈ ႁဝ်းလႆႈၼႆႉၵႂႃႇယဝ်ႉၼႆၼေႃႈ လၢတ်ႈပႃးႁေ ဢေႃႈ မၼ်းပဵၼ်ႁင်ၼႃႈ။ ဢေႃႈၶႃႈ ဢေႃႈၶႃႈ။ ပေႃႈ လုၵ်ႈႁဝ်းၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ မႄႈသၢႆၼႆႉ။ ပုၵ်ႉၸေႃႇတီႈဢၼ်ပႃႈဢူးလႆးဢေႃႈ။ ဢေႃႈ ပႃႈဢူးလႆးၼႆၼေႃႈ။ သူးတွင်း ဢေႃႈၶႃႈ တိူင်ႇ ဢေႃႈၶႃႈ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ပေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ယွၼ်းတွင်ႈထၢမ်ဢိတ်းၶႃႈ ပေႃးၶႂ်ႈယၢႆႉႁွင်ႈၼႆ ပေႃးဝၼ်းတိတ်ႉတွင်ႈလီၶႃႈ။ လႆႈၶႃႈဢေႃႈ။ မီးဝၼ်းတီႈ 28၊ 28၊ 30၊ 31 လႆႈလီၼေႃႈ။ ဢေႃႈ လႆႈလီၼႃႇၶႃႈၼေႃႈ။ ဢေႃႈၶႃႈ။ ၵႂႃႇယူႇတီႈမႂ်ႇတႆႈတဵၼ်း ႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ မိူဝ်ႈလဵဝ်။ ဢေႃႈၶႃႈ။ မိူဝ်ႈလဵဝ်ယူႇတၢင်းလႂ်။ ဢေႃႈ မိူဝ်ႈလဵဝ်ၽၵ်းဝႆႉတၢင်းသႃလပီးႁေ ၵေႃႈႁမ်ႉလႆႈမႃးႁဵတ်းၵၢၼ်တၢင်းမႄႈလိမ်းၼႆႉ ၶႃႈဝႃႈၶႂ်ႈယၢႆႉႁွင်ႈမႃးၼႆၶႃႈ။ လႆႈ လႆႈ လႆႈလုၵ်ႈၼေႃႈ။ ၵႂႃႇယူႇတီႈလႂ်ၵေႃႈ ယႃႇပေလိုမ်းလၢတ်ႈၸဝ်ႈတီႈၸဝ်ႈတၢင်းၼႃႈ။ ဢေႃႈၶႃႈ။ ၵူႈပွၵ်ႈၵေႃႈ ပုၵ်ႉၸေႃႇတဵၼ်းတီႈလႂ်ၵေႃႈ။ ပုၵ်ႉၸေႃႇတဵၼ်းတီႈဝဵင်းၵုမ်ၵၢမ်ႁႃႉ။ လႆႈ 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 ယူႇလီမၢၵ်ႈမီးၼႃႈလုၵ်ႈ ႁဵတ်းတေႃႇၵေႃႇမၢၼ်ႇၼေႃႈ။ ၶႃႈ မႂ်ႇသုင်ၶႃႈ ၸူမ်းၼမ်ၼမ်ႁႃႉ မႂ်ႇသုင်ၶႃႈ။ ၼွင်ႉဢွၼ်ႇပီႈၸၢႆးႁၵ်ႉ ၵိုမ်းဢမ်ႇလိုမ်းလႆႈသူ ယူႇတီႈမိူင်းၵႆ။ ၸူမ်းတႄႉတႄႉၶႃႈ။ ၶႃႇရဝႃႉ ၵုမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၸူမ်းၸွမ်းပီႈၼွင်ႉ ဢမျႃးၸိူဝ်ႉၸၢတ်ႈ လႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး တူဝ်တွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈမျႃႉလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်တွၼ်းၵၼ် ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႉၸွတ်ႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၶႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸွတ်ႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပေႃႈလဵင်ႉမႅၵ်ႉမႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဝၢႆႇၼႃႈၵႂႃႇၵဵင်းလၢဝ် ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်း ၸရိယႃးသိင်ႇၵိူဝ်ႇ ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ဢေႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၵမ်းလဵဝ်ၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸွတ်ႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူဝ်ႇ မႃးပုၵ်ႉၸွတ်ႇၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸွတ်ႇတီႈၼၼ်ႈဢေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸွတ်ႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်းႁႅင်ၵေႃႈ တီႈသႅင်ႇဢၼ်ၼႆႉၶႃႈ သႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးထေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၶႃး ၶီႇထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၺႃးဝၼ်းၵျႃႇသပတေးဝၼ်းၽတ်း ၵူၼ်းဝၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်သုင်ႇသွင်ႇၸႂ် သီလမ်သီၵမ်ထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ် သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁွမ်ၵိုၼ်းၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ် သီလႅင်သီပိူင် မၢၵ်ႇၸွၵ်းသီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ် သီၶၢဝ်သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇတေး ဝၼ်းၽတ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႉၸွတ်ႇၵူဝ်းၵႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ တႆးဢဝ်ၸူၵ်ႈဢဝ်လၢပ်ႈ ၶႅမ်ႉလီၼႃႇ တွၼ်းလီၼႃႇ ဢႃႇမျၢတ်ႈၼမ်ႉတွၼ်း ပူၼ်ႉပၢၵ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 လိူၼ် 10 မႂ်ႇၶိုၼ်ႈ 8 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းၵဝ်ႈၵွင် ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ဝၼ်းဢမရိသၸူၵ်ႈထႅင်ႈ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸွတ်ႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸွတ်ႇလႆႈတီႈၼၼ်ႈ။ ၽႂ်ဢမ်ႇပေႃးၵမ် ၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းပီၼႆႉ ၵဵဝ်ႇလုၵ်ႈဝၼ်းဢူၼ်ပိူဝ်ႉ ယႃႇပေလႃးလီ လူင်းဢလၢင်းၸွမ်းၽႂ် ၵူဝ်လႆႈႁိူဝ်ႉပႅတ်ႈလၢႆ ၵူဝ်လႆႈသုမ်းလၢႆ။ ပေႃးၸိူင်ႉၼင်ႇၼၼ် တေႁဵတ်းတေၶႂၢၵ်ႈ တေပွင်ဢလၢင်းၽႂ်ၵေႃႈ တွင်ႈထၢမ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇသေလႄႈ ၸင်ႇၵွႆႈႁဵတ်းႁၢင်ႈသၢင်ႈပွင်ၶႃႈ။ ၵူၺ်းၼႃႇဝႃႈ ၵမ်ၸတႃႇဝႃႇသၼႃႇ ၵူၼ်းၵျႃႇတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်းဢေႃႈ။ မိူၼ်ၼင်ႇပီႈၼွင်ႉတၢင်းပၵ်းၵေႃႇလမ်း ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ။ တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ၵႂႃႇပူႇၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇထီႉ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ႇၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် ထမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ယဝ်ႉဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ တီႈမႄႈသူၺ်ၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 29 ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပူႇၸေႃႇမႃးဝႆႈ ပေႃႈၸေးလေးလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးၸေးၸုင်ႇ ယဝ်ႉၵေႃႈ ပီႈၼွင်ႉတၢင်းသၼ်ပူ လူၺ်ႈၼွင်ၵႅဝ်ႈ ႁၢင်ႈလူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း သႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶူင်းပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း မႄႈလိမ်းမႄႈတႅင်ၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပေႃးႁူပ်ႉထူပ်းၺႃးၼႂ်းလိူၼ် 10 လိူၼ် 10 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းပွၵ်ႉတႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းသွၵ်ႉၵျႃႇလႄႈ ပွၵ်ႉတႃႇႁူး ဝၼ်းပုတ်ႉ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ သေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ပႃးဢမ်ႇလီ တေၸႃႉဝၢႆႇႁူဝ် တီႈၼွၼ်းၶၢႆႉ တီႈၼွၼ်း တီႈယူႇ တီႈၵိၼ် တီႈသဝ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇ ယုၵ်ႉယုၵ်ႉၶႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼႃႈၵၢၼ်ယုပ်ႈယွမ်း ၼႃႈႁိူၼ်းတူဝ်တွၼ်း ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၵဝ်ၶႂ်ႈပၢႆႈပႅတ်ႈမႂ်း မႂ်းၶႂ်ႈပၢႆႈပႅတ်ႈၵဝ်ၼၼ်ႉၼေႃႈ ဢမ်ႇပဵၼ်ပုၼ်ႈၽွၼ်းလီ ပိူၼ်ႈႁွင်ႉဝႃႈ ၵႃႇလၵိၼီႇယုၵ်ႉၼေႃႈ။ ဢမ်ႇပႆႇလီယုၵ်ႉၶၢႆႉဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် လွင်ႈၼႆႉၵေႃႈ လီငိူင်ႉဝႄႈ ၽီၵိၼ်ဝူဝ်း။ ဢမ်ႇလီတႄႇၸႃႉ သိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉၵဵဝ်ႇၸႃႉ တေၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ဢဝ်ၸူၵ်ႈဢဝ်လၢပ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 31 လိူၼ် 10 မႂ်ႇၶိုၼ်ႈ 8 ၶမ်ႈ ဢဝ်ၸူၵ်ႈဢဝ်လၢပ်ႈၵၼ်။ တႃႇတီႈတေတႆႈ ၼႂ်းဝၼ်းလိူၼ် 10 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 7 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 မူၼ်း ပွႆးလႃႇဝီႇတဵင်ႇ ပွႆးသွမ်းတေႃႇလူင် ယႃႇပေလႆႈၵၢတ်ႇလႆႈၵျႃႉ ယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းဝႆႉၶႃႈ။ မိူၼ်ၼင်ႇပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ဢၵျူဝ်းၼမ်ႉတွၼ်း ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈမီးတၢင်းယူႇလီ လႆႈမီးတၢင်းမၢၵ်ႈမီး လႆႈႁူပ်ႉထူပ်းထုၵ်ႇၺႃး ၼင်ႇသၼ်ႇတႃႇၵၢင်ၸႂ် တီႈၵဵဝ်ႇၸႃး ပထၼႃႇ ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းႁွတ်ႈၽႅဝ် ၸဵဝ်းၵႂႃႇႁွတ်ႈၵႂႃႇၽႅဝ် လႆႈၵႂႃႇႁွတ်ႈၵႂႃႇၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈသၢင်ႈတႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လႆႈႁဵတ်းႁၢင်ႈသၢင်ႈပွင်ဝႆႉ ထႃႈတႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး တူဝ်းတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ၸဵမ်လုၵ်ႈၸဵမ်လၢၼ်ၵေႃႈ ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇႁွၼ်ႉႁွတ်ႈ ယႃႇပေႁႂ်ႈမီး တီႈဝဵင်းသိူဝ်ၸေႃႇမူၼ်ႈၼႂ်းၸႂ် ႁွတ်ႈမိူဝ်းတူၺ်းထိုင် မုင်ႈတူၺ်းတၢင်းလႂ် လႆႈႁၼ်လွႆယၢဝ်း လွမ်ႉႁွပ်ႈမီးဝႆႉသီႇၽၢႆႇ ဢမ်ႇႁၢႆၵွပ်ႈမီးၼႂ်းတဝ်ႈ